မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 23 လိူၼ်ၸုၼ်ႇ ပီ 2024 ၼႆႉ မီးၸုမ်းဢမ်ႇႁူႉၽၢႆႇ ပႃးၵွင်ႈၸေးမိုဝ်းသေ မႃးၸူၼ်လူတ်ႉၵႃးလႄႈ ထူင်ငိုၼ်းၵူၼ်းမိူင်း ၼႆႉပဵၼ်ၵႂႃႇတီႈႁိမ်းၽၵ်းတူၸၢင်ႉၽိူၵ်ႇ ၼႂ်းၸႄႈဝဵင်းမူႇၸေႊၼႆၶႃႈ။ မိူဝ်ႈဝႃးၼႆႉတႄႉ တၢင်းၸႄႈဝဵင်းၼႆႉ သိၼ်ၶိဝ်ပဝ်ႉၵႂႃႇၵေႃႈ ၶဝ်မႃးႁဵတ်းၸႂ်မႃးၸူၼ်ၵႃးလႄႈၼေႃႈ။ လင်ၵၢင်ၶမ်ႈ 8 မူင်းပၢႆ 8 မူင်းၶိုင်ႈ ႁိမ်းႁွမ်းၼႆႉ ၶဝ်ဢဝ်ၵွင်ႈမႃးငၢႆ ဢဵင်းလင်ၶၢႆမၢၵ်ႇၵႃႈလႄႈ ၵွင်ႈမႃးငၢႆ ဢဝ်ထူင်ငိုၼ်းၶဝ်ၵႂႃႇၵႄႈၼႆ။ လင်သႅင်မၢၵ်ႇမႆႉၼႆႉ မၼ်းပဵၼ်ဢဵင်းၶျိတ်ႉတၢင်းလူင် လင်ၸႄႈဝဵင်းဢဵင်းၵဝ်ႇ တူႇလႃႇသိင်ႇယတၼႃႇႁူဝ်ႇတႄႇ လၢႆပဵၼ် မီးၵူႈဝၼ်းဢႃႉ မီးၵူႈဝၼ်းဢႃႉ ၼႆႉတႄႉ ဢေႇတင်းၼမ် တီႈဢေႇသုတ်းၼႆႉ သွင်ပွၵ်ႈတင်းသၢမ်ပွၵ်ႈ လႆႈလႅၼ်ႈလွတ်ႈဢႃႉ။ ၼႂ်းၸႄႈဝဵင်းမူႇၸေႊၼႆႉ မိူၼ်ၼင်ႇပၢင်တေႃႇလွင်းၸိူဝ်းၼႆႉၵေႃႈ လိူင်ႇၼမ်ၶိုၼ်းၶွၼ်ႈလိူဝ်ၵဝ်ႇ။ ၽွၼ်းယွၼ်ႉဢၼ်မႃးၸွမ်းတၢင်းလင်ၵေႃႈ ႁဵတ်းႁႂ်ႈၽူႈလၵ်ႉၵူၼ်းၸူၼ် တိူဝ်းၼမ်မႃးႁႅင်း။ လွင်ႈၼႆႉၵေႃႈ ပဵၼ်တၢင်းမႆႈၸႂ်ၵူၼ်းမိူင်းဢၼ်ၼိုင်ႈၼႆၶႃႈ။ ၵွပ်ႈၸိူင်ႉၼၼ်လႄႈ တွၼ်ႈတႃႇၵူၼ်းမိူင်းတႄႉ မၼ်းလီမႆႈၸႂ်ႁႅင်းဢႃႉ မၼ်းလီမႆႈၸႂ်ႁႅင်း။ ၵွပ်ႈသင်ႁႂ်ႈႁိမ်းၶွပ်ႇတီႈဝဵင်းမူႇၸေႊႁဝ်း မၼ်းပဵၼ်သိုၵ်းၸၢဝ်းၶိူဝ်းၸိူဝ်းၵေႃႈ ထိင်းသိမ်းဝႆႉမၼ်းမူတ်းယဝ်ႉၼႆ။ ယဝ်ႉၵေႃႈ ၵူၼ်းမိူင်းၵူၼ်းလိူင်ႇၵူၼ်းၸူၼ်ၸိူဝ်းၼႆႉ ယဝ်ႉၵေႃႈ ပၢင်တူဝ်ပၢင်လွင်ၸိူဝ်း ယင်းတိုၵ်ႉၵိုၼ်းထႃးဝႆႉယူႇ။ သိုၵ်းၸိူဝ်းၼႆႉၵေႃႈ သမ်ႉဢဝ်ပၼ်ႁူမ်ႇလူမ်ႈ တွၼ်ႈတႃႇၵူၼ်းမိူင်းၼႆႉ ယင်းမီးၸီႉၸႂ်ယူႇၶႃႈ ယင်းမီးၸီႉၸႂ်ယူႇၶႃႈ။ လႆႈၵူႈႁင်းၵူၺ်းၽၢင်ၵူၺ်းမၼ်း မၼ်းလႆႈၽၢင်ႁင်းၵူၺ်းၽၢင်ၵူၺ်းမၼ်းၵႄႈ လႆႈၽၢင်ႁင်းၵူၺ်းၽၢင်ၵူၺ်းမၼ်းၵႄႈ။ ၼႂ်းၸႄႈဝဵင်းမူႇၸေႊၼႆႉ မီးၸုမ်းသိုၵ်းမၢၼ်ႈ ၸုမ်းပျီႇတူႉၸိတ်ႉ၊ ၸုမ်းသိုၵ်းတဢၢင်း TNLA၊ ၸုမ်းသိုၵ်းၵူဝ်းၵၢင်ႉ MNDAA၊ ၸုမ်းသိုၵ်း SSPP/SSA လႄႈ ၸုမ်းသိုၵ်းၶၢင် KIA ၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉ။ ၵူၺ်းၵႃႈ ဢမ်ႇမီးမူႇလႂ်ၸုမ်းလႂ် ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႄႈ ၼႂ်းၶၢဝ်းတၢင်း 3 လိူၼ်ၵူၺ်း ၼႂ်းၸႄႈဝဵင်းမူႇၸေႊၼႆႉ မီးလွင်ႈလၵ်ႉၸူၼ်ၵၼ် ၺွပ်းၵူၼ်းမိူင်း ယွၼ်းၵႃႈထုၵ်ႇၸိူဝ်းၼႆႉ ဢမ်ႇယွမ်း 50 ပွၵ်ႈယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးပီႈၼွင်ႉၶဝ် ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ယီႈထႅၼ်ႈမိူင်းၶႃႈဢေႃႈ။ မႂ်ႇသုင်ၶႃႈ။